ႁူၵ်း ဢမ်ႇဝႃႈတေပဵၼ် လွင်ႈၵၢမ်ႇလီ လွင်ႈၵၢမ်ႇႁၢႆႉ ဢၼ်လႂ်ၵေႃႈယဝ်ႉ ပေႃးဝႃႈထိုင်ၶၢဝ်းယၢမ်းမၼ်းပေႃးၼႆၸိုင် ႁဝ်းၶႃႈတေဢမ်ႇဝႄႈလွတ်ႈလႆႈ ႁဝ်းၶႃႈတိုၼ်းတေထူပ်းၺႃးမၼ်းယူႇၵူၺ်း။ ၸူဝ်ႈၵႃႈပႆႇထူပ်းၺႃးၼၼ်ႉ ႁဝ်းၶႃႈလီတင်ႈတူဝ်ဝႆႉ ႁႂ်ႈလီတီႈသုတ်းၵႃႈၼၼ်ႉၵူၺ်း။ မၢႆၸဵတ်း ႁဝ်းၶႃႈ ယႃႇပေထၢင်ႇလဵၵ်ႉတူဝ်ၸဝ်ႈၵဝ်ႇလႄႈ ယႃႇပေၵႂႃႇထၢင်ႇယႂ်ႇပိူၼ်ႈႁႅင်းၼႃႇဢႃးလႃး။ လွင်ႈထၢင်ႇလဵၵ်ႉတူဝ်ၸဝ်ႈၵဝ်ႇၼႆႉၵေႃႈ တေႁဵတ်းႁႂ်ႈၸႂ်ႁဝ်းၼႆႉ ၸႂ်လဵၵ်ႉၵႂႃႇ ၸႂ်ဢွၼ်ႇဢွၼ်ႇၵႂႃႇ လႄႈ တေႁဵတ်းႁႂ်ႈႁဝ်းၶႃႈ မီးလွင်ႈထၢတ်ႇၸႂ်တူၵ်းၵႂႃႇ။ လွင်ႈဢၼ်ႁဝ်းၶႃႈထၢင်ႇယႂ်ႇပိူၼ်ႈၼႃႇဢႃးလႃးၼၼ်ႉၵေႃႈ ႁဵတ်းႁႂ်ႈၸႂ်ႁဝ်းၼႆႉ ထၢင်ႇယႂ်ႇပိူၼ်ႈႁႅင်းၵႂႃႇသေ တေၸၢင်ႈထၢင်ႇလဵၵ်ႉပႃးတူဝ်ၸဝ်ႈၵဝ်ႇမႃး။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈၵေႃႈယႃႇပေထၢင်ႇယႂ်ႇႁႅင်း တူဝ်ၸဝ်ႈၵဝ်ႇၵေႃႈ ယႃႇပေထၢင်ႇလဵၵ်ႉလႃးလႃး။ မၢႆပႅတ်ႇ ယႃႇပေမႆႈၸႂ်ၶီၸႂ် ဝူၼ်ႉၼႅင်ႈၸွမ်း လွင်ႈဢၼ်ပဵၼ်ပူၼ်ႉၵႂႃႇယဝ်ႉ လႄႈ ယႃႇပေၵုမ်ႇမႆႈၸႂ်ၶီၸႂ် လွင်ႈမိူဝ်းၼႃႈဢၼ်ပႆႇလႆႈပဵၼ်မႃး။ ဢၼ်မီးၶၢဝ်းယၢမ်းယူႇယၢမ်းလဵဝ်ၼႆႉ ႁဝ်းၶႃႈထုၵ်ႇလီႁဵတ်းႁႂ်ႈမၼ်းလီတီႈသုတ်းၵေႃႈလႆႈယဝ်ႉၶႃႈ။ မၢႆၵဝ်ႈ ႁဝ်းၶႃႈထုၵ်ႇလီသႂ်ႇၸႂ်ဝႆႉဝႃႈ လွင်ႈမၢင်လွင်ႈ ဢၼ်ႁဝ်းၶႃႈယိူင်းဢၢၼ်းၶႂ်ႈပဵၼ်သေလႄႈ မၼ်းဢမ်ႇလႆႈပဵၼ်မႃးမိူၼ်ၼင်ႇၸႂ်ႁဝ်းၼၼ်ႉၵေႃႈ ႁဝ်းၶႃႈထုၵ်ႇလီပွင်ႇၸႂ်ဝႆႉသေ ယွမ်းႁပ်ႉမၼ်းႁႂ်ႈလႆႈ။ မၢႆ 10 တိုဝ်ႉၸႂ်ၸွမ်းၵူၼ်းတၢင်ႇၵေႃႉလႆႈယူႇ ၵူၺ်းၵႃႈဝႃႈ ယႃႇပေႁႂ်ႈလႆႈတူဝ်ၸဝ်ႈၵဝ်ႇၼၼ်ႉ လူႉသုမ်းၵႂႃႇၸွမ်းပိူၼ်ႈလႃးလႃး။ ဢေႃႈၶႃႈ 10 ၶေႃႈၼႆႉၼႆ ယုမ်ႇယမ်ဝႃႈ တေႁဵတ်းႁႂ်ႈ ပီႈပီႈၼွင်ႉၼွင်ႉႁဝ်းၶဝ်လႄႈသင် တႆးၵေႃႉတႆးသဵဝ်ႇႁဝ်းၶဝ်လႄႈသင် ဢၼ်လႆႈမႃးထွမ်ႇငိၼ်းၼႆႉၼႆ ယုမ်ႇယမ်ဝႃႈ တေလႆႈတၢင်းႁူႉတၢင်းႁၼ် ၼိုင်ႈဢိတ်းၼိုင်ႈဢွတ်းသေ တေဢဝ်ၵႂႃႇၸႂ်ႉတိုဝ်းၼႂ်းၽဝၸူဝ်ႈၸဝ်ႈၶဝ် ႁႂ်ႈပေႃးမီးလွင်ႈတၢင်းသိူဝ်း တၢင်းၵတ်းယဵၼ်တူဝ် တၢင်းၵတ်းယဵၼ်ၸႂ် ႁင်းၽႂ်ႁင်းမၼ်းၵူႈၵေႃႉ။ ၵွပ်ႈပိူဝ်ႈၼၼ်လႄႈ ၸဝ်ႈယူႇတီႈၼႆႈသေ ယွၼ်းသူးပၼ် ပီႈပီႈၼွင်ႉၼွင်ႉၶဝ်တင်းသဵင်ႈ ႁႂ်ႈလႆႈမီးတူဝ်ၸႂ်သွင်ပႃး ၵတ်းယဵၼ်ၶျၢမ်းသႃႇသေၵမ်းၶႃႈ။